သိုၵ်း TNLA လွၵ်ႇငိုတ်ႈ ဢမ်ႇပၼ်ၶဝ်ႈဝၢၼ်ႈလႄႈ ၵူၼ်းပၢႆႈၽေး ဢမ်ႇၸၢင်ႈပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်း သဵင်ႈၵႃႈ ႁိူၼ်းယေးၵေႃႈ ထုၵ်ႇၺႃးၶဝ်ယႃႉတေႃႇဢဝ်လႆႈ။ ယွၼ်ႉၸုမ်းသိုၵ်းဢူၺ်းလီပွတ်းႁွင်ႇ ဢၼ်ပဵၼ်သိုၵ်း TNLA ႁူမ်ႈတင်း SSPP ၶိုၼ်ႈလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၸဵမ်မိူဝ်ႈလိူၼ်ၾႅပ်ႇဝႃႇရီႇ 2021 ပူၼ်ႉမႃးၼၼ်ႉသေ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး တႃႇ 26 ဝၢၼ်ႈ လႆႈပွႆႇၽႃႈပႅတ်ႈ ၶူဝ်းၶွင်ႁိူၼ်းယေး တိုၵ်ႉႁႆႈလွၵ်းၼႃး ပၢႆႈၽေးပၢင်တိုၵ်းၼၼ်ႉ မီးၵႂႃႇ 1 ပီပၢႆယဝ်ႉ။ တေႃႇထိုင်ယၢမ်းလဵဝ် ဢမ်ႇမီးပၢင်တိုၵ်းသေတႃႉ ယွၼ်ႉသိုၵ်း TNLA လွၵ်ႇငိုတ်ႈ ဢမ်ႇပၼ်ၵူၼ်းဝၢၼ်ႈၶဝ်ႈၼႂ်းဝၢၼ်ႈလႄႈ ၵူၼ်းပၢႆႈၽေး 2000 ပၢႆ ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆယဝ်ႉ။ ယွၼ်ႉပၢင်တိုၵ်းသေ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး ဢၼ်ပဵၼ်ပီႈၼွင်ႉတႆး 2000 ပၢႆ လႆႈပၢႆႈမႃးပိုင်ႈဢိင်ယူႇသဝ်း ဢွင်ႈတီႈပၢႆႈၽေး ဢၼ်မီးၼႂ်းဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇလႄႈ ၸႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း။ ဝၢႆးပၢင်တိုၵ်းယဵၼ်ယဝ်ႉ ၵူၼ်းပၢႆႈၽေးၶဝ် ၶႂ်ႈပွၵ်ႈမိူဝ်းႁိူၼ်းယူႇသေတႃႉ ယွၼ်ႉသိုၵ်း TNLA လွၵ်ႇငိုတ်ႈဝႃႈ ပေႃးဢမ်ႇမေႃၵႂၢမ်းလွႆ ဢမ်ႇပၼ်ၶဝ်ႈဝၢၼ်ႈၼႆလႄႈ တေႃႇထိုင်ယၢမ်းလဵဝ် ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်းၼႆယဝ်ႉ။ ၵူၼ်းပၢႆႈၽေးၵေႃႉၼိုင်ႈ လၢတ်ႈၼႄဝႃႈ တေႃႇထိုင်ယၢမ်းလဵဝ် ဢမ်ႇမီးတီႈယူႇတႅတ်ႈတေႃး တႃႇတေတႄႇၸၢတ်ႈပၢၼ်မႂ်ႇၶိုၼ်းၼႆၵေႃႈ ဢမ်ႇပဵၼ်လႆႈ။ ယွၼ်ႉသင်လႄႈၼႆ ၼႂ်းၵူၼ်းပၢႆႈၽေးၼႆႉ ၵူၼ်းဢႃႇယုယႂ်ႇၵေႃႈ ပႃးဝႆႉတင်းၼမ်လႄႈ တႃႇႁဵတ်းၵၢၼ်ၵေႃႈ ဢမ်ႇပဵၼ်လႆႈယဝ်ႉ။ တေႃႈလဵဝ်ၼႆႉ လႆႈပိုင်ႈဢိင်ယူႇသဝ်းဝႆႉ ၵျွင်းၵျွင်းမုၼ်ၸဝ်ႈတႆး ႁူမ်ႈပႃးလွင်ႈၵမ်ႉၸွႆႈထႅမ် ၽူႈမီးၼမ်ႉၸႂ်ႁဝ်းၶဝ်ၼႆသေတႃႉ တေသိုပ်ႇၵႂႃႇၸိူင်ႉၼႆတိၵ်းတိၵ်းၵေႃႈ ဢမ်ႇပဵၼ်လႆႈ။ ယၢမ်းလဵဝ် ႁိူၼ်းၵူၼ်းဝၢၼ်ႈ ထုၵ်ႇသွၵ်ႈယႃႉတေႃႇဢဝ်လၢႆၸိူဝ်းၼႆႉ လႆႈႁၼ်မိူဝ်ႈယူႇၼိူဝ်ဢွၼ်ႇလၢႆးလႄႈ ပဵၼ်ဢၼ်ၸႂ်ဢမ်ႇလီသေ ၼမ်ႉတႃသမ်ႉပေႃးတုၵ်ႉယဝ်ႉ။ ၸႂ်ထိုင်ႁိူၼ်းလႄႈ သူၼ်ႁႆႈၼႃးႁဝ်းၶႃႈၵျႃႉ ဢမ်ႇယၢမ်ႈဝူၼ်ႉဝႆႉသေပွၵ်ႈဝႃႈ တေပဵၼ်မႃးၸိူင်ႉၼႆ။ သိုၵ်းပလွင် TNLA သမ်ႉပၢႆလွၵ်ႇငိုတ်ႈဝႃႈ ပေႃးဢမ်ႇမေႃၵႂၢမ်းလွႆ ဢမ်ႇပၼ်ၶဝ်ႈဝၢၼ်ႈၼႆလႄႈ တႃႇတေပွၵ်ႈၶိုၼ်းႁိူၼ်းၵေႃႈ ဢမ်ႇၸၢင်ႈ။ လွင်ႈၼႆႉ ႁဝ်းၶႃႈၶႂ်ႈတုၵ်းယွၼ်း ၽူႈၵဵဝ်ႇၶွင်ႈၶဝ် ၸွႆႈၵႄႈလိတ်ႈပၼ်ဝႃႈၼႆ။ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး တႃႇမွၵ်ႈ 26 ဝၢၼ်ႈ လႆႈပၢႆႈၽေးပၢင်တိုၵ်းသေ တေႃႈလဵဝ် လႆႈႁၼ်ႁိူၼ်းၵူၼ်းဝၢၼ်ႈ ထုၵ်ႇယႃႉသွၵ်ႈတေႃႇဢဝ်လၢႆ၊ ပၢႆႉၶဝ်ႈဝၢၼ်ႈ ဢၼ်ၶဵၼ်တႅမ်ႈဝႆႉလိၵ်ႈတႆးၵေႃႈ ထုၵ်ႇယႃႉၵွႆပႅတ်ႈသဵင်ႈၵႃႈ တႅမ်ႈလိၵ်ႈၸွမ်းၽႃႁိူၼ်းၵူၼ်းဝၢၼ်ႈသေ ႁဵတ်းႁႂ်ႈၵူၼ်းၶိူဝ်းပႅင်းၸင်းၵၼ်ၸိူဝ်းၼႆႉ လႆႈႁၼ်မၢၵ်ႇမိူဝ်ၼိူဝ်ဢွၼ်ႊလၢႆႊ တင်းၼမ်ၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။